မႂ်ႇသုင်ၶႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ တီႈၼႂ်းတွၼ်ႈၼႆႉၵေႃႈ ၶႃႈမီးတင်းငဝ်းလၢႆး ၶၢဝ်ႇငၢဝ်းလၢႆတီႈလၢႆတၢင်းသေ တေမႃးသိုပ်ႇတၢင်ႇထိုင်ၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈ။ ဢွၼ်တၢင်းသုတ်းၼႆႉ ၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈပၢင်တိုၵ်း တီႈဝၢၼ်ႈသွင်ပျွင်း ၶၢဝ်းတၢင်း 10 ဝၼ်းၼႆႉၵူၺ်း ၸုမ်းလုၵ်ႉၽိုၼ်ႉ တီႉယွပ်းလႆႈ ၽူႈယွမ်းသိုၵ်းလႄႈ ၶိူင်ႈယိပ်းၵွင်ႈၵၢင်ႇ သိမ်းလႆႈပႃး တပ်ႉပၢင်သဝ်းသိုၵ်းမၢၼ်ႈတီႈၼိုင်ႈၼႆၶႃႈဢေႃႈ။ ၼႂ်းၶၢဝ်းတၢင်း 10 ဝၼ်းၼႆႉ ပဵၼ်ပၢင်တိုၵ်းၵၼ်တင်း ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းတပ်ႉသိုၵ်းပျီႇတူႉၸိတ်ႉပဢူဝ်း တီႈဝၢၼ်ႈသွင်ပျွင်း ဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း။ တပ်ႉႁူမ်ႈတုမ်ၸုမ်းလုၵ်ႉၽိုၼ်ႉၶဝ် တီႉယွပ်းလႆႈ ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈလႄႈ ၵူၼ်းသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ပဵၼ်ၽူႈယွမ်းသိုၵ်းသေဢမ်ႇၵႃး သိမ်းလႆႈပႃး ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်းတင်းၼမ်သေ ယိုတ်းသိမ်းလႆႈပႃး ၵွင်တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈထႅင်ႈၼႆ တပ်ႉၵႅတ်ႇၶေၵူၼ်းမိူင်းၽၢႆၶုၼ် တပ်ႉၵွင် 1002 ပိုၼ်ၽၢဝ်ႇဝႆႉၸိူင်ႉၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈငဝ်းလၢႆးတၢင်းၵၢၼ်သိုၵ်းလႄႈ တႃႇတေလၢတ်ႈၼႄၶေႃႈမုၼ်းလၢႆးႁူဝ်ယွႆႈ တပ်ႉပၢင်သဝ်းသိုၵ်းမၢၼ်ႈ ဢၼ်ၸုမ်းလုၵ်ႉၽိုၼ်ႉၶဝ်ယိုတ်းသိမ်းလႆႈၼၼ်ႉတႄႉၵေႃႈ ပႆႇသၢင်ႇထုၵ်ႇ ၽူႈမီးပုၼ်ႈၽွၼ်း တပ်ႉၵႅတ်ႇၶေၵူၼ်းမိူင်းၽၢႆၶုၼ် တပ်ႉၵွင် 1002 လၢတ်ႈတီႈသိုဝ်ႇၶၢဝ်ႇၸိူင်ႉၼင်ႇၼႆ။ ၵဵဝ်ႇလူၺ်ႈလွင်ႈတပ်ႉပၢင်သဝ်းလႄႈ ၽူႈယွမ်းသိုၵ်း ၶိူင်ႈၵွင်ႈၵၢင်ႇတႄႉၵေႃႈ ဢိင်ၼိူဝ်ငဝ်းလၢႆးတၢင်းၵၢၼ်သိုၵ်းသေ ႁဝ်းၶႃႈပႆႇၸၢင်ႈလၢတ်ႈၼႄလႆႈ။ တီႈၼႂ်းပၢင်တိုၵ်းၼၼ်ႉ တင်းႁဝ်းၶႃႈလႄႈ တပ်ႉၵႅတ်ႇၶေၵူၼ်းမိူင်းယၢင်းလႅင် KNDF PDF ၶဝ်ၸိူဝ်းၼႆႉ ႁူမ်ႈၵၼ်သေ တိုၵ်းတေႃးဝႆႉယူႇၶႃႈ။ ပၢင်တိုၵ်းတီႈဝၢၼ်ႈသွင်ပျွင်းၼႆႉ တႄႇပဵၼ်မႃးၸဵမ်မိူဝ်ႈဝၼ်းထီႉ 17 တေႃႇထိုင် ၼႂ်းဝၼ်းထီႉ 26 ၶၢဝ်းတၢင်းလၢႆဝၼ်းၼႆႉၵူၺ်း လႆႈပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်းႁိုင် 10 ဝၼ်းပၢႆ။ ၼႂ်းပၢင်တိုၵ်းၼၼ်ႉ ၼင်ႇႁိုဝ်တေဢမ်ႇသုမ်း ၵွင်တပ်ႉပၢင်သဝ်းၼၼ်ႉ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်း PNO ၸႂ်ႉၶိူင်ႈလူင်လႄႈ ႁိူဝ်းမိၼ်တိုၵ်း ယိုဝ်းၸွႆႈဢမ်ႇထၢတ်ႇၼႆၶႃႈဢေႃႈ။ ၼႂ်းၶၢဝ်းႁိုဝ်းၼႆႉ ၽၢႆႇတၢင်းၸုမ်းလုၵ်ႉၽိုၼ်ႉၶဝ် တေၵိုတ်းလိုဝ်ႈလွင်ႈတိုၵ်းတေႃးဝႆႉသေတႃႉ ၵူၺ်းၵႃႈ ၽၢႆႇသိုၵ်းမၢၼ်ႈလႄႈ PNO ၶဝ် တိုၵ်ႉသိုပ်ႇဢဝ်ၾႆးၽဝ်ႁိူၼ်းယေးၵူၼ်းမိူင်းယူႇၼႆ ၽူႈမီးပုၼ်ႈၽွၼ်း ၼႂ်းၸုမ်း PDF ၽၢႆၶုၼ် တပ်ႉၵွင် 1002 ၵေႃႉၼိုင်ႈ လၢတ်ႈၼင်ႇၼႆ။ ၵူၼ်းမိူင်းပိုၼ်ႉတီႈ ဢမ်ႇႁၢၼ်ႉၸႂ်ၸွမ်းလွင်ႈလူႉသုမ်း ဢၼ်ၶွင်ႇသီႇသိုၵ်းမၢၼ်ႈ ဢဝ်ၾႆးၽဝ်ႁိူၼ်းၵူၼ်းမိူင်းသေဢမ်ႇၵႃး ၼႂ်းငဝ်းလၢႆးယၢမ်းလဵဝ်ၼႆႉၵေႃႈ ႁဝ်းၶႃႈလႆႈႁူပ်ႉလွင်ႈယၢပ်ႇၽိုတ်ႇလၢႆလၢႆလွင်ႈၶႃႈဢေႃႈ။ ၵွပ်ႈပိူဝ်ႈၶၢဝ်းၼႆႉၵေႃႈ ပဵၼ်ၶၢဝ်းၽူၼ်ဝႃႈၼႆ။ ၵူၼ်းမိူင်းဝဵင်းပၢင်လွင်းၵေႃႉၼိုင်ႈၵေႃႈလၢတ်ႈဝႃႈ တေႃႈလဵဝ်ၼႆႉ ၽႂ်ၵုမ်းဝၢၼ်ႈဝဵင်းႁဝ်းတႄႉတႄႉၼႆ ႁဝ်းၶႃႈၵူၼ်းဝၢၼ်ႈ ပေႃးဢမ်ႇၶႂ်ႈႁူႉယဝ်ႉ။ မိူဝ်ႈပူၼ်ႉမႃး 2 ဝၼ်းၼႆႉ PDF ထွႆၶိုၼ်း ထွႆတၢင်းၽၢႆႇၼိူဝ်သွင်ပျွင်း တီႈတၢင်းဝၢၼ်ႈတွင်ပႃႇၸိူဝ်းၼႆႉ ၽၢႆႇတၢင်းသိုၵ်းမၢၼ်ႈၵေႃႈ ၶဝ်ႈၽဝ်ႁိူၼ်းယေးၵူၼ်းမိူင်း ပဵၼ်လင်ပဵၼ်လင်။ ၵူၼ်းဝၢၼ်ႈ ပေႃးဢမ်ႇၸၢင်ႈယူႇၸၢင်ႈသဝ်း လႆႈပၢႆႈၽေးသိုၵ်း တၢင်းဝၢၼ်ႈထႅင်ႈၵမ်းၼိုင်ႈ။ ႁိူၼ်းၼႂ်းဝၢၼ်ႈသွင်ပျွင်း ဢၼ်ထုၵ်ႇၽဝ်လူႉလႅဝ်ၵႂႃႇၼၼ်ႉ ယွၼ်ႉပၢင်တိုၵ်းပဵၼ်ႁၢဝ်ႈႁႅင်းဝႆႉလႄႈ လူႉၵွႆၵႃႈႁိုဝ် ႁိူၼ်းၽႂ်လၢႆလၢႆ ဢမ်ႇပႆႇၸၢင်ႈႁူႉလႆႈ။ ယၢမ်းလဵဝ် ၵူၼ်းပိုၼ်ႉတီႈသွင်ပျွင်း လႆႈပၢႆႈၽေးသိုၵ်း ႁူဝ်ၵူၼ်းမီး 2000 ပၢႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ပေႃးၶဝ်ႁဵတ်း ၶဝ်ဢမ်ႇတွၼ်ႉယွမ်းႁပ်ႉသေပွၵ်ႈ။ သိုၵ်းမၢၼ်ႈတင်းပျီႇတူႉၸိတ်ႉၼႆႉ ၶဝ်ၵူၺ်းၼႄဝႃႈ PDF တိၵ်းတိၵ်း။ ယွၼ်ႉၼၼ်လႄႈ လုၵ်ႈဢွၼ်ႇၼႂ်းဝၢၼ်ႈသွင်ပျွင်းၶဝ် ၸဵပ်းၸႂ်သိုၵ်းမၢၼ်ႈၼႆလႄႈ ၶဝ်ၵႂႃႇႁဵတ်းသိုၵ်း PDF ပဵၼ်သိပ်းပဵၼ်သၢဝ်း။ ၽၢႆႇတၢင်း PNO ၶဝ်ၼႆႉ ၵႆႉၵဵပ်းၶွၼ်ႇတီႈၵူၼ်းမိူင်းၸိူဝ်းၼႆႉၼႃႇၼႆၶႃႈဢေႃႈ။ ၼႂ်းပၢင်တိုၵ်းၼႆႉ ၽၢႆႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်ပွႆႇမၢၵ်ႇသႂ်ႇၵူႈဝၼ်းလႄႈ ၵူၼ်းမိူင်းၸိူဝ်းယူႇၸွမ်းႁိမ်းႁွမ်းၼၼ်ႉ ဢမ်ႇၸၢင်ႈယူႇသဝ်း။ ၵူၼ်းဝၢၼ်ႈလွႆၵဵင်ႈ၊ ဝၢၼ်ႈႁူဝ်ဝူဝ်း၊ ဝၢၼ်ႈသွင်ပျွင်း၊ ဝၢၼ်ႈၼွၵ်ႇဝူဝ်း၊ ဝၢၼ်ႈသေႃႇလမ်၊ ဝၢၼ်ႈၼမ်ႉၽႃမူ လႄႈ ဝၢၼ်ႈမႂ်ႇ လႆႈပၢႆႈၽေးသိုၵ်းဝႆႉ လူဝ်ႇတၢင်းၸွႆႈထႅမ် တၢင်းၵိၼ်တၢင်းယမ်ႉ တီႈယူႇတၼ်းသဝ်းၸိူဝ်းၼႆႉၼႆၶႃႈဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ၸုမ်းႁူမ်ႈပွင် KNLA တိုၵ်းသိမ်းလႆႈထႅင်ႈ တပ်ႉပၢင်သဝ်းသိုၵ်းမၢၼ်ႈ တီႈမေႃႇၶီးၼႆၶႃႈ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA တပ်ႉၵႅတ်ႇၶေၵူၼ်းမိူင်း PDF ဢၼ်တိုၵ်းတေႃးလေႃႇတိုၵ်း တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ဢၼ်မီးၼႂ်းပိုၼ်ႉတီႈဝေႃးလေႇ ၽၢႆႇၸၢၼ်းဝဵင်းမျႃႉဝတီႇ ၸႄႈမိူင်းယၢင်းၽိူၵ်ႇ သိမ်းလႆႈထႅင်ႈ တပ်ႉပၢင်သဝ်းသိုၵ်းမၢၼ်ႈ တီႈမေႃႇၶီး။ လႅင်ႈၶၢဝ်ႇၼႃႈသိုၵ်းလၢတ်ႈၼင်ႇၼႆ။ ဝၢႆးသေယိုတ်းသိမ်းလႆႈ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ၽယိၼ်ႇၼွင်ႇ မိူဝ်ႈၵၢင်ၼႂ်ၸဝ်ႉၼၼ်ႉယဝ်ႉ ၶၢဝ်းယၢမ်းၵၢင်ၼႂ်လၢတ်ႈ 10 မူင်းၼၼ်ႉ သိမ်းလႆႈထႅင်ႈ တပ်ႉပၢင်သဝ်းမေႃႇၶီးၼႆယဝ်ႉ။ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ဢၼ်မီးတီႈၼႂ်းပၢင်သဝ်းၼၼ်ႉ ဝၢႆးသေၸုမ်းႁူမ်ႈပွင် သိမ်းလႆႈတပ်ႉပၢင်သဝ်းၶဝ်ၵၼ်ၼႄၼၼ်ႉ ဢၼ်မီးတပ်ႉၵွင်လူင်ၼၼ်ႉယဝ်ႉ ယွၼ်ႉဢမ်ႇၸၢင်ႈႁပ်ႉမိုဝ်းၵႅတ်ႇၶေလီလီသေ ပၢႆႈၶဝ်ႈၽင်ႇမိူင်းထႆး ၸင်ႇလႆႈႁူပ်ႉထူပ်းတင်း KNLA ၶဝ် သိမ်းဢဝ်လႆႈငၢႆႈငၢႆႈၼႆၶႃႈဢေႃႈ။ ပၢင်သဝ်းမေႃႇၶီးၼႆႉ လႆႈထုၵ်ႇၸုမ်းႁူမ်ႈပွင်ၶဝ် သိမ်းဢဝ်လႆႈ မိူဝ်ႈၼႂ်းလိူၼ်မၢတ်ႉၶျ် ပီ 2022 ၼၼ်ႉသေတႃႉ ၶွင်ႇသီႇသိုၵ်းမၢၼ်ႈၶဝ် ၶိုၼ်းၶဝ်ႈၵုမ်းၵမ်တပ်ႉပၢင်သဝ်းၶဝ်လႆႈ မိူဝ်ႈၼႂ်းလိူၼ်ထူၼ်ႈ 4 ပီၼႆႉသေ ၼႂ်းၵႄႈၼႆႉ တပ်ႉသိုၵ်း KNLA ၶဝ် ၶဝ်ႈလုမ်းတိုၵ်းတေႃးမႃးတႃႇသေႇ ဢမ်ႇၸၢင်ႈတိုၵ်းဢဝ်လႆႈ ယွၼ်ႉဝႃႈ ပိူင်လူင်မၼ်း လုၵ်ႉတီႈတပ်ႉပၢင်သဝ်းၵၼ်ၼႄလႄႈၼၼ်ႉ ယိုဝ်းၵမ်ႉထႅမ်ပၼ်ႁႅင်းၾႆး။ ၽူႈၶဝ်ႈၸုမ်းၵႅတ်ႇၶေၵူၼ်းမိူင်းၵေႃႉၼိုင်ႈၵေႃႈလၢတ်ႈဝႃႈ တပ်ႉပၢင်သဝ်းမေႃႇၶီး၊ တပ်ႉပၢင်သဝ်းၵၼ်ၼႄလႄႈလႄႈ တပ်ႉပၢင်သဝ်းဝေႃးလေႇ ပျူႇႁႃႇၸိူဝ်းၼႆႉ မီးဝႆႉတီႈဢၼ်လမ်ႇလွင်ႈယူႇ။ တပ်ႉပၢင်သဝ်းၽယိၼ်ႇၼွင်ႇၼႆႉသမ်ႉ ၵႆတၢင်းပၢင်သဝ်းၵၼ်ၼႄလႄႈသေတႃႉ မၼ်းဢိူမ်ႈၸမ်လႅၼ်လိၼ်ထႆးလိူဝ် ပၢင်သဝ်းၸိူဝ်းၼၼ်ႉ ၵွင်ႉၵၢႆႇၵၼ်ဝႆႉဢေႃႈ။ ယူႇတီႈပၢင်သဝ်းဝေႃးလေႇလႄႈ ၵႃႈလႄႈၼႄသေ ယိုဝ်းမၢၵ်ႇလူင် 120 mm ၸွႆႈတီႈတပ်ႉပၢင်သဝ်းမေႃႇၶီးလႄႈ ၽယိၼ်ႇၼွင်ႇၸိူဝ်းၼႆႉ ထိုင်လႆႈတင်းသွင်တီႈ။ ၽူႈမီးၸၼ်ႉဢၼ်ႁဵတ်း CDM လၢတ်ႈဝႃႈ တပ်ႉပၢင်သဝ်းၸိူဝ်းၼႆႉ ပဵၼ်တပ်ႉပၢင်သဝ်းတႅဝ်းၼႃႈဝေႃးလေႇ ပျူႇႁႃႇ ဢၼ်မီးပႃႈတႂ်ႈတပ်ႉ စကခ 13 ဢၼ်ပၵ်းတီႈဝဵင်းပူဝ်ႉၵိၼ်း တိူင်းတၼၢဝ်းသီၼၼ်ႉသေ ၼႃႈလိၼ်ၵုမ်းၵမ် ၵူႈၸႄႈတွၼ်ႈ ၽင်ႇပၢင်ႇလၢႆႇ ၶွင်ႇသီႇသိုၵ်းမၢၼ်ႈၶဝ်ယဝ်ႉ ဝႃႈၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဝႃႈ ၸုမ်းႁူမ်ႈပွင်ၶဝ် သိမ်းလႆႈတပ်ႉမၢၼ်ႈထႅင်ႈၼႆၶႃႈဢေႃႈ။ ၶၢဝ်ႇငၢဝ်းၼႆႉၵေႃႈ လႆႈဢိင်ဢၢင်ႈမႃးတီႈၼႂ်းငဝ်းလႅင်းႁုၼ်ႈမႂ်ႇ ဢွၵ်ႇၶၢဝ်ႇဝႆႉမီးၸိူင်ႉၼင်ႇၼႆၼႆၶႃႈ။ လိူဝ်ၼၼ်ႉၵူၺ်းဢမ်ႇၵႃး ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဝႃႈ သိုၵ်းဝႃႉ UWSA 171 ပွတ်းၸၢၼ်း ၼႄၽၢင်ႁၢင်ႈသိုၵ်းတင်းၼမ်ၼႆၶႃႈဢေႃႈ။ လႆႈႁူႉၸွမ်းသိုဝ်ႇၶၢဝ်ႇသဵင်ၵူၼ်းၼုမ်ႇဝႃႉ ဢွၵ်ႇၶၢဝ်ႇဝႆႉဝႃႈ သိုၵ်းဝႃႉ UWSA 171 ပွတ်းၸၢၼ်း ၸတ်းႁဵတ်းပၢင်ၼႄၽၢင်ႁၢင်ႈသိုၵ်းသေ ယူႇတီႈသိုဝ်ႇ WSTV ဢွၵ်ႇၼႄၽၢင်ႁၢင်ႈၵႂႃႇ ၼႂ်းဝၼ်းထီႉ 27 လိူၼ်မေႇၼႆႉၼႆၶႃႈဢေႃႈ။ ၼႂ်းပၢင်ၼႄၽၢင်ႁၢင်ႈသိုၵ်းၼၼ်ႉ ၽူႈမီးပုၼ်ႈၽွၼ်းၽၢႆႇသၢႆသိုၵ်း UWSA 171 ပွတ်းၸၢၼ်း ၶိုၼ်ႈႁွတ်ႈလၢႆလၢႆၵေႃႉသေ ၼႂ်းပၢင်ၼႄၽၢင်ႁၢင်ႈသိုၵ်းၼၼ်ႉ ဢဝ်ဢွၵ်ႇမႃးၼႄၶိူင်ႈၵွင်ႈၵၢင်ႇလၢႆလၢႆမဵဝ်း ၼႄၽၢင်ႁၢင်ႈၸဵမ်သိုၵ်းၼၢင်းႁၢၼ်လႄႈ ၵႃႈလၢႆးလၢႆလၢႆမဵဝ်းၸဵမ်ၸိူဝ်းၼႆႉ။ လိူဝ်သေၼၼ်ႉ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ၼႆႉၵေႃႈ ၼႂ်းၼႃႈလိၼ်သိုၵ်း 171 ပွတ်းၸၢၼ်းၼႆႉၵူၺ်းၼင်ႇၵဝ်ႇ လုၵ်ႉတီႈတပ်ႉၸုမ်း 778 ၼၼ်ႉ ၸတ်းႁဵတ်းပၢင်လူင်းၵၢၼ်သွၼ်သိုၵ်းမႂ်ႇ ဢၼ်မီးၽူႈမီးၸၼ်ႉ 200 ပၢႆ လူင်းၵၢၼ်သွၼ်ၼႆၶႃႈဢေႃႈ။ ၼႂ်းၼႃႈလိၼ်ၵုမ်းၵမ်ဝႃႉပွတ်းၸၢၼ်းလႄႈပွတ်းႁွင်ႇၼႆႉ သိုၵ်းဝႃႉ တေၵဵပ်းသိုၵ်းတႃႇ 2000 ပၢႆၼၼ်ႉ သိုၵ်းဝႃႉဢမ်ႇယၢမ်ႈဢွၵ်ႇလိၵ်ႈမႃးသေ မိူဝ်ႈလဵဝ်ၵေႃႈ ၸတ်းႁဵတ်းပၢင်လူင်းၵၢၼ်သွၼ် ၸုမ်းၼိုင်ႈယဝ်ႉၸုမ်းၼိုင်ႈယူႇ။ မိူဝ်ႈၼႂ်းဝၼ်းထီႉ 9 လိူၼ်မၢတ်ႉၶျ်ၼၼ်ႉၵေႃႈ သိုၵ်းဝႃႉပွတ်းႁွင်ႇ တပ်ႉၸုမ်း 318 ၸတ်းႁဵတ်းပၢင်လူင်းၵၢၼ်သွၼ်သိုၵ်း ဢၼ်မီးၸၢဝ်းၶိူဝ်းမိူၼ်ၸိူင်ႉၼင်ႇ ၶၢင် လႃးႁူႇ ဢၶႃႇ ၶႃႇ တႆး လႄႈ လီႇသေႃး ၶဝ်ႈၶိုၼ်ႈပၢင်သွၼ်ပႃးၼႆၶႃႈဢေႃႈ။ မိူဝ်ႈလၢႆလၢႆဝၼ်းပူၼ်ႉမႃးၼႆႉၵေႃႈ ၼႂ်းၸႄႈဝဵင်းတၢင်ႉယၢၼ်း ၼႂ်းၸိုင်ႈတႆးပွတ်းႁွင်ႇၼၼ်ႉၶႃႈၼေႃႈ သိုၵ်းဝႃႉၶဝ်ယွၼ်းသိုၵ်းမႂ်ႇထႅင်ႈတင်းၼမ်မိူၼ်ၵၼ်ၼႆၶႃႈဢေႃႈ။ ၼႆႉၵေႃႈပဵၼ်တပ်ႉသိုၵ်းဝႃႉ 171 ပွတ်းၸၢၼ်း ၵူၺ်းၼင်ႇၵဝ်ႇၶႃႈၼေႃႈ ၶိုၼ်ႈမိူဝ်းယွၼ်းသိုၵ်း ၵဵပ်းသိုၵ်းထိုင်ၼႂ်းၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇၼၼ်ႉၼႆၶႃႈဢေႃႈ။ ဢေႃႈၶႃႈ လူၺ်ႈၼႆသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇတူၺ်းထႅင်ႈ ငဝ်းလၢႆးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဝႃႈ ၼႂ်းပၢင်တိုၵ်းၵျွၵ်ႉၽိဝ်ႇၼၼ်ႉ တီႉယွမ်းလႆႈတူဝ်လိပ်းၸဝ်ႈသိုၵ်းတင်းၼမ်တင်းလၢႆ ဢၼ်ပူၵ်းၸွမ်ပိဝ်ၶၢဝ်သေ ယွမ်းသိုၵ်းၵေႃႈၼမ်ၼႆၶႃႈဢေႃႈ။ ၼႂ်းပၢင်တိုၵ်းၸႄႈဝဵင်းၵျွၵ်ႉၽိဝ်ႇ မိူင်းရၶႅင်ႇၼႆႉ တီႉယွမ်းလႆႈ ၵႅမ်ၽူႈၵွၼ်းတိူင်း ၸဝ်ႈသိုၵ်းလူင် ၵျေႃႇလိမ်းၵျၢႆႇ ၵျီႇၼိုင်ႈ ႁူမ်ႈပႃးတင်းလုၵ်ႈသိုၵ်းတင်းၼမ် လႅင်ႈၶၢဝ်ႇသိုၵ်းရၶႅင်ႇ AA လၢတ်ႈၸိူင်ႉၼင်ႇၼႆ။ ၼႂ်းဝၼ်းထီႉ 30 လိူၼ်ထူၼ်ႈ 5 ၶၢဝ်းယၢမ်းႁူဝ်ၶမ်ႈ 3 မူင်း သိုၵ်းမၢၼ်ႈလႄႈ တပ်ႉသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈမိၼ်းတႅတ်ႉတွင်ႇ ၸႄႈဝဵင်းၵျွၵ်ႉၽိဝ်ႇ။ ၼႂ်းပၢင်တိုၵ်းၼၼ်ႉ တီႉယွမ်းလႆႈ ၵႅမ်ၽူႈၵွၼ်းတိူင်းသိုၵ်း ၸဝ်ႈသိုၵ်းလူင် ၵျေႃႇလိမ်းၵျၢႆႇ လႄႈ ၽူႈယွမ်းသိုၵ်းသေ သိမ်းလႆႈၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းတင်းၼမ်။ သိုၵ်းမၢၼ်ႈၶဝ် လုၵ်ႉတီႈႁူင်းႁဵၼ်းၽိုၵ်းၽွၼ်ႉၵၢၼ်သိုၵ်း ပၢႆးၸၢၵ်ႈပၢႆးမိုဝ်း ဢၼ်မီးၽၢႆႇၸၢၼ်းဝဵင်းမိၼ်းတႅတ်ႉ မွၵ်ႈ 600 ထတ်းၼၼ်ႉသေ ၶဝ်ႈယိုဝ်းတပ်ႉသိုၵ်းရၶႅင်ႇၶဝ်ၼႆယဝ်ႉ။ ၼႂ်းပၢင်တိုၵ်းၸႄႈဝဵင်းၵျွၵ်ႉၽိဝ်ႇၼႆႉ တီႉယွမ်းလႆႈတူဝ်လိပ်းသိုၵ်းမၢၼ်ႈလႄႈ ၶိူင်ႈယိပ်းၵွင်ႈၵၢင်ႇတင်းၼမ်။ လႅင်ႈၶၢဝ်ႇသိုၵ်းရၶႅင်ႇ AA လၢတ်ႈဝႃႈ ၼႂ်းပၢင်တိုၵ်းၵျွၵ်ႉၽိဝ်ႇၼၼ်ႉ ၵူၼ်းလူင်ပၢၼ်ၼိူဝ် သိုၵ်းမၢၼ်ႈၶဝ် တဵၵ်းတဵင်ပၼ်ၶေႃႈပွင်သေတႃႉ လုၵ်ႈတပ်ႉၽၢႆႇတႂ်ႈသမ်ႉ ဢမ်ႇမီးႁႅင်းၸႂ်တူၵ်းၶႃႈဢေႃႈ။ ၸူဝ်ႈၶၢဝ်းၶိဝ်းၼႆႉ သိုၵ်းမၢၼ်ႈယွမ်းသိုၵ်းတေႃႇသိုၵ်းရၶႅင်ႇ ၶိုၵ်ႉၶိုၵ်ႉယႂ်ႇယႂ်ႇ ၵမ်ႈၽွင်ႈၵေႃႈပႃးၵွင်ႈ ၵမ်ႈၽွင်ႈၵေႃႈဢမ်ႇပႃး ဢၼ်လႅၼ်ႈပၢႆႈသေ ထုၵ်ႇယွပ်းၵေႃႈမီးၶႃႈဢေႃႈ။ တီႉယွပ်းလႆႈပႃး ၵႅမ်ၽူႈၵွၼ်းတိူင်းသိုၵ်းသေ လုၵ်ႈသိုၵ်းမၢၼ်ႈ ၵမ်ႈၽွင်ႈၵေႃႈ ယွပ်းလႆႈလၢႆတီႈဝႆႉလႄႈ ယၢမ်းလဵဝ် တိုၵ်ႉၸႅတ်ႈထတ်းတူၺ်းဝႆႉယူႇ ဝႃႈၼႆ။ ၸဝ်ႈသိုၵ်းလူင်ၸိၼ်ႇယေႃႇ ဢၼ်သၢၼ်ၶတ်းသိုၵ်းမၢၼ်ႈတႄႉ လၢတ်ႈဝႃႈ သိုၵ်းမၢၼ်ႈၶဝ်ၼႆႉ ၽူႈၵွၼ်းသိုၵ်းၶဝ် ဢမ်ႇတဵမ်ထူၼ်ႈလႄႈ ၸင်ႇပေႃးလႆႈသူင်ႇပႃး ၵႅမ်ပျူႇႁႃႇလႄႈ ၸဝ်ႈသိုၵ်းလူင်ၵျီႇၼိုင်ႈၶဝ် ဢွၵ်ႇၼႃႈသိုၵ်းပႃး။ တပ်ႉသိုၵ်းရၶႅင်ႇၶဝ်ၵေႃႈ ၵႆႉတီႉယွပ်းလႆႈ ၽူႈမီးၸၼ်ႉသိုၵ်းမၢၼ်ႈၶဝ်ယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ။ ၼႂ်းဝၼ်းထီႉ 27 လိူၼ်ထူၼ်ႈ 5 ၼၼ်ႉၵေႃႈ ၽွင်းသိုၵ်းမၢၼ်ႈလႄႈ သိုၵ်းရၶႅင်ႇ ပဵၼ်ပၢင်တိုၵ်းၵၼ် တီႈၸႄႈဝဵင်းၵျွၵ်ႉၽိဝ်ႇ မိူင်းရၶႅင်ႇယူႇၼႆႉ ၸဝ်ႈသိုၵ်းလူင် ၵျေႃႇမဵဝ်းဢွင်ႇ ၽူႈၵွၼ်းသိုၵ်းတပ်ႉတိၼ်ဝႆး မၢႆ 11 ထုၵ်ႇၺႃးသိုၵ်းရၶႅင်ႇၶဝ် ယိုဝ်းတၢႆမိူၼ်ၵၼ်ၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်း တီႈတၢင်းမိူင်းရၶႅင်ႇၶႃႈၼေႃႈ၊ ပဵၼ်ၶၢဝ်ႇငၢဝ်းလၢႆတီႈလၢႆတၢင်းၶႃႈဢေႃႈ။ ၸွမ်းၼင်ႇႁဝ်းၶႃႈ လႆႈႁပ်ႉႁူႉသေ ဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ မီးဝႆႉၼင်ႇၼႆၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်းလၢႆတီႈလၢႆတၢင်း ၸွမ်းၼင်ႇႁဝ်းၶႃႈ လႆႈႁပ်ႉႁူႉသေ ဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ မီးဝႆႉၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းလိုၼ်းသုတ်း ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၶဝ်ႈမႃးၵမ်ႉထႅမ်ပၼ်ႁႅင်းၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။